ၼႆႉ ပုၵ်ႈထီႉၼိုင်ႈၼႃႇ တူၺ်းႁေဝႃႈၸွမ်းၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိႁိ ၸိတ်ႉတင်ႇ ဢေႇႁိ တေႇဝတႃႇႁိ ၸ မႁႃႇတေႇၸေႃး ၼႃႇရပူႇၸိတေႃး သေႃးရႁေႃး ပတ်ႉၸယႃႇထိပတိ ၼရေႇသေႃးၸ မႁႃႇရႃႇၸႃႇ မဵတ်ႉတႃႇၸ ၵရေႃးတိ မႁႃႇလႃႇၽမ်ႇ မႁႃႇသုၶမ်ႇ မႁႃႇၸေႇယမ်ႇ ၸ ထႃႇ သုတ်ႉထိ ၽဝၼ်ႇတု မေႇ။ ဝႃႈၸိူင်ႉၼႆ ၼႃႇ ဝႃႈၸဵတ်းၵမ်းၼႃႇ။ ပေႃးဝႃႈၸိူင်ႉၼႆဢႃႈ ၵမ်းၼႆႉ ပုၵ်ႈထီႉသွင်။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမႃႇမိ သိရသႃႇ ၽိင်ႈၽင်ႈ ပုတ်ႉထၺႃႇၼ ၼရေႇသူၼ် သပ်ႉပတုၵ်ႉၶ သမဵတ်ႉတရမ်ႇ သၼ်ႇတိထမ်ႇ သုၶထမ်ႇ သတ်ႉထႃႇတိ။ ဝႃႈၸိူင်ႉၼႆ ၼႃႇ ဝႃႈၸဵတ်းၵမ်းၼႃႇ။ ၼႆႉ ဝႃႈႁႂ်ႈၼွၼ်း ဝႃႈႁႂ်ႈၼွၼ်း ဝႃႈၸဵတ်းၵမ်းဢႃႈ။ ၵၢင်ၼႂ်လုၵ်ႉမႃးၵေႃႈ ဝႃႈၸဵတ်းၵမ်း၊ ၵၢင်ၶမ်ႈၵေႃႈ ဝႃႈၸဵတ်းၵမ်းၼႃႇ။ ၵၢင်ၶမ်ႈၵေႃႈ ဝႃႈၸဵတ်းၵမ်း ႁႂ်ႈၼွၼ်း၊ ၵၢင်ၼႂ်လုၵ်ႉမႃးၵေႃႈ ဝႃႈၸဵတ်းၵမ်းႁေ ၼႃႇ။ ဢၼ်ၼႆႉလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ မီးပီႈၼွင်ႉယွၼ်းမႃး ဢၢၼ်ႇလိၵ်ႈတႆးၵဝ်ႇဢမ်ႇႁူႉ ဢၢၼ်ႇလိၵ်ႈတႆး ဢၢၼ်ႇဢွၵ်ႇၼႆဝႃႇ ၼႃႇ။ လုင်းသြႃႇၵေႃႈ ဢၢၼ်ႇပၼ် ၼႃႇ သွၼ်သူဢၢၼ်ႇ ၼႃႇ။ လိၵ်ႈတႆးႁဝ်း ပေႃးမႃးတႅမ်ႈသဵင်ပႃႇလိၵေႃႈ ပဵၼ်ၼႆ ၽိုၵ်းဢၢၼ်ႇ ပေႃးၽိုၵ်းဢၢၼ်ႇၵေႃႈ မေႃၵႂႃႇတိၵ်းတိၵ်းဢႃႈ။ မိူင်းမႂ်ႇတႄႉ မၼ်းၶတ်းလိၼ်ႉ ၶတ်းတႃ ၼေႃႈ။ ပေႃးႁိုင်မႃးၵေႃႈ မၼ်းၸပ်းတႃ ၸပ်းလိၼ်ႉႁဝ်း မၼ်းၵေႃႈဝႃႈငၢႆႈၵႂႃႇ။ ၽိုၵ်းဝႃႈ ၽိုၵ်းဝႃႈတိၵ်းတိၵ်းဢႃႈ ၼႃႇ။ ပေႃးဝႃႈတိၵ်းတိၵ်း ဝႃႈတိၵ်းတိၵ်း မၼ်းၵေႃႈဝႃႈငၢႆႈမႃး ဝႃႈငၢႆႈမႃး ယဝ်ႉၵေႃႈတွင်းၼႃႇ။ မၼ်းတေတွင်းႁင်းၵူၺ်းမၼ်းၼႃႇ ၼႃႇ။ ၽိုၵ်းဝႃႈၵူႈဝၼ်း ၵူႈဝၼ်းၼႃႇ။ ဝႃႈၵၢင်ၶမ်ႈၵေႃႈဝႃႈ ၵၢင်ၼႂ်ၵေႃႈဝႃႈ ၼွၼ်းႁေဝႃႈၵေႃႈလႆႈ ၼင်ႈႁေဝႃႈၵေႃႈလႆႈၼႃႇ။ ၵၢင်ၶမ်ႈဝႃႈၸဵတ်းၵမ်း ၵၢင်ၼႂ်ဝႃႈၸဵတ်းၵမ်းၼႃႇ။ ၼႆႉ မေႃၶွင်ၵမ်းၼႆႉတႄႉ ၼႃႇ ႁဵတ်းၸိူင်ႉၼႆ။ မႂ်ႇသုင်ၶႃႈ။ ဢၼ်ၼႆႉ သူင်ႇပၼ်ၸၢႆးႁေၵေႃႈ ပီႈၼွင်ႉၸိူဝ်းပိူၼ်ႈ တၢင်ႇၵေႃႉၶႂ်ႈႁူႉၸွမ်းၼႆၵေႃႈ ႁႂ်ႈပိူၼ်ႈလႆႈႁူႉ။ မိူဝ်ႈလဵဝ်ၼႆႉ ဢၸၢႆးယွၼ်းမႃးၵေႃႈ ဢၸၢႆးဝႃႈ မေႃဢၢၼ်ႇၼေႃႈ ဢၢၼ်ႇဢွၵ်ႇ။ ပေႃးသြႃႇၵေႃႈ ဢၢၼ်ႇၼႄၵမ်းၼႆႉ ၽိုၵ်းဢၢၼ်ႇၼႃႇ ၽိုၵ်းဢၢၼ်ႇတိၵ်းတိၵ်းဢႃႈ။ ပေႃးၽိုၵ်းဢၢၼ်ႇ ဢၢၼ်ႇလၢႆပွၵ်ႈလၢႆပွၵ်ႈၼႆၵေႃႈ ပေႃးၽိုၵ်းတိၵ်းတိၵ်းၵေႃႈ မေႃၵႂႃႇႁင်းၵူၺ်းဢႃႈ။ မိူဝ်ႈတႄႇၼႆႉ ၵေႃႈဝႃႈယၢပ်ႇ ပေႃးပဵၼ်ၵႂၢမ်းၽြႃးပဵၼ်ၸဝ်ႈ ၵႂၢမ်းပႃႇလိၼႃႇ ၵႂၢမ်းပႃႇလိ။ ပေႃးႁဝ်းၵႆႉဝႃႈ ၵႆႉဝႃႈၼႆၵေႃႈ မၼ်းၵေႃႈပီႈၵႂႃႇ မိူၼ်ႁဝ်းၽိုၵ်းလၢတ်ႈၵႂၢမ်းပိူၼ်ႈၼၼ်ႉၼႃႇ။ ပေႃးႁဝ်းၽိုၵ်းလၢတ်ႈၵႂၢမ်းပိူၼ်ႈၼႆၵေႃႈ မၼ်း ပေႃးမႂ်ႇၼႆ မၼ်းပီႈ ပေႃးႁိုင်မႃးၵေႃႈ လၢတ်ႈပီႈၵႂႃႇ။ ပေႃးႁဝ်းဢၢၼ်ႇလိၵ်ႈပႃႇလိၵေႃႈ မိူၼ်ၼၼ်ၼႃႇ။ လိၵ်ႈပႃႇလိၼႆႉ ပဵၼ်လိၵ်ႈၵႂၢမ်းၽြႃးပဵၼ်ၸဝ်ႈ။ ပေႃးမိူင်းမႂ်ႇၼႆႉ ယၢပ်ႇဢႃႈ။ ပေႃးဢၢၼ်ႇၵႂႃႇ ဢၢၼ်ႇၵႂႃႇ ဢၢၼ်ႇၵူႈဝၼ်း ၵူႈဝၼ်းၼႃႇ မၼ်းၵေႃႈ ငၢႆႈၶိုၼ်ႈမႃး ငၢႆႈၶိုၼ်ႈမႃး ၵူႈဝၼ်း ၵူႈဝၼ်းဢႃႈ။ မၼ်းႁၼ်ၵူႈဝၼ်းၼႃႇ ၸပ်းတႃႁဝ်း ႁႂ်ႈႁဝ်းႁၼ်ၵူႈဝၼ်း ၵူႈဝၼ်း၊ လိၼ်ႉႁဝ်းၵေႃႈဝႃႈၵူႈဝၼ်း သူပ်းႁဝ်းၵေႃႈဝႃႈၵူႈဝၼ်း၊ ပေႃးႁိုင်မႃးၵေႃႈ တွင်းၵႂႃႇၼႃႇ။ ပေႃႈသြႃႇၵႆႉဝႃႈ လၢႆးသွၼ်လိၵ်ႈၼႆႉ မီးသီႇမဵဝ်းၵူၺ်း။ ပေႃးႁဝ်းလႆႈယိၼ်းၵူႈဝၼ်း ၵူႈဝၼ်း ႁဝ်းၵေႃႈတွင်းဢႃႈ။ ပေႃးႁဝ်းလႆႈႁၼ်ၵူႈဝၼ်း ၵူႈဝၼ်း ႁဝ်းၵေႃႈတွင်းဢႃႈ။ ပေႃးႁဝ်းဝႃႈၵူႈဝၼ်း ၵူႈဝၼ်း ႁဝ်းၵေႃႈတွင်းဢႃႈ။ ပေႃးႁဝ်းတႅမ်ႈၵူႈဝၼ်း ၵူႈဝၼ်း ႁဝ်းၵေႃႈတွင်းဢႃႈၼႃႇ။ မိူဝ်ႈႁဝ်းပဵၼ်မုၼ်ၸၢင်း မိူဝ်ႈႁဝ်းပဵၼ်ၸဝ်ႈသၢင်ႇ ၵႂၢမ်းပႃႇလိၼႆႉ ပိူၼ်ႈဝႃႈ သုၸိပုရိ မီးသီႇၶေႃႈ။ လၢႆးသွၼ်လိၵ်ႈၼႆႉ မၼ်းမီးသီႇမဵဝ်းၵူၺ်း။ ပေႃးႁဝ်းတင်ႈၸႂ်ႁႂ်ႈသွၼ် မၼ်းတိုၼ်းလႆႈၵူႈမဵဝ်းၼႃႇ။ ပေႃးႁဝ်းတင်ႈၸႂ်ႁဵၼ်းၼႆ ႁဝ်းတိုၼ်းမေႃၵူႈမဵဝ်းဢႃႈ။ လၢႆးသွၼ်လိၵ်ႈၵေႃႈ မီးသီႇလၢႆးၼႆၶႃႈ။ ဢၼ်ၼႆႉၵေႃႈ ၵျၢၵ်ႈႁႂ်ႈလႆႈဢုမ်သူပ်း ၵျၢၵ်ႈဝႆႉၵူႈၵေႃႉၼႃႇ။ ဝႃႈၵၢင်ၶမ်ႈၵၢင်ၼႂ် ဝႃႈၵၢင်ၶမ်ႈၵၢင်ၼႂ် ဝႃႈတႃႇသေႇၼႃႇ ဝႃႈတႃႇသေႇ။ ယူႇလႆႈၵူႈတီႈ ၼွၼ်းလႆႈၵူႈတီႈ ၵႂႃႇႁွတ်ႈၵႃႈလႂ်ၵေႃႈ ပေႉပိူၼ်ႈၵူႈတီႈ ဢၼ်ၼႆႉၼႃႇ။ ၼႂ်းၸႂ်ႁဝ်းၵေႃႈ ၸႂ်ၼိမ်ၼႃႇ လူဝ်ႇလႆႈၸႂ်ၼိမ်ၼႃႇ။ ႁဝ်းၼႃႇ ႁဝ်းပဵၼ်ၵူၼ်းလူဝ်ႇမီးၸၼ်ႇသမႃႇထိၼႃႇ။ ပိူၼ်ႈဝႃႈ သမႃႇထိ ၸႂ်ၼိမ်ၼႃႇ ၼႃႇ။ ၸဝ်ႈပေႃႈသွၼ်ၸိူင်ႉၼၼ်ၼႃႇ ၸဝ်ႈပေႃႈသိၼ်ထမ်းၼႃႇ သွၼ်ဝႃႈ ႁႂ်ႈၸႂ်ၼိမ်ၼႃႇ။ ၵူၼ်းႁဝ်းၼႆႉ ၸႂ်ၼိမ် ပေႃးၸႂ်ၼိမ် မၼ်းမီးသတိၼႃႇ။ ပေႃးမီးသတိယဝ်ႉၵေႃႈ ပိင်ႇၺႃႇၵေႃႈ ၵိူတ်ႇၶိုၼ်ႈၼႃႇ။ သတိပိင်ႇၺႃႇၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ပေႃးႁဝ်းမီးသတိ ပိင်ႇၺႃႇၵေႃႈၽၢႆ ပိင်ႇၺႃႇၵေႃႈၵိူတ်ႇၶိုၼ်ႈၵမ်းလဵဝ်။ ပေႃးပိင်ႇၺႃႇၵိူတ်ႇၶိုၼ်ႈယဝ်ႉၼႆၵေႃႈ သတိပိင်ႇၺႃႇၼႆႉ မႃးၸွမ်းၵၼ်ၼႃႇ ၼႃႇ။ မီးသတိ မီးပိင်ႇၺႃႇၼႃႇ ၼႃႇ။ ၵျၢၵ်ႈဝႆႉၼႃႇ ၵျၢၵ်ႈဝႆႉ ႁႂ်ႈလႆႈဢုမ်သူပ်း ၵျၢၵ်ႈႁႂ်ႈတွင်းဝႆႉၼႃႇ။ ပေႃးၵျၢၵ်ႈတွင်းယဝ်ႉၼႆ ဝႃႈတႃႇသေႇၼႃႇ ဝႃႈတေႃႇၸူဝ်ႈတေႃႇပၢၼ်။ ပေႃးႁဝ်းထဝ်ႈမႃးၼႆ ႁဝ်းၵေႃႈၶိုၼ်းသွၼ်ပၼ်လုၵ်ႈလၢင်းႁဝ်း ဝႃႈၵႃႇထႃႇၼႆႉၼႃႇ ၼႃႇ ၵႃႇထႃႇၼႆႉလီဢေႃႈ ဝႃႈၸိူင်ႉၼႆ။ ႁဝ်းလီၵူႈမဵဝ်းၼႃႇ လီၵူႈမဵဝ်း ၵႃႇထႃႇၼႆႉ။ ႁႃငိုၼ်းၵေႃႈ လၢတ်ႈငိုၼ်းၵေႃႈ ႁဝ်းလႆႈငိုၼ်းမႃး။ ၵႂႃႇတၢင်းလႂ်ၵေႃႈ ႁဝ်းလွတ်ႈၽေးၼႃႇ ဢသၢၵ်ႈႁဝ်းၵေႃႈလွတ်ႈၽေး။ ၶီႇၵႃးဝႃႈ ၶီႇလူတ်ႉဝႃႈ ၵႂႃႇတၢင်းဝႃႈ ၸိူင်ႉၼႆၵေႃႈ လွတ်ႈၵမ်းလဵဝ်ၼႃႇ လွတ်ႈၸဵတ်းၵမ်း မၼ်းၵေႃႈၵႂႃႇၼႃႇ။